မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၽူႈထွမ်ႇငိၼ်းႁဝ်းၶႃႈတင်းသဵင်ႈယူႇၶႃႈဢေႃႈ။ ၼႂ်းၶၢဝ်းတွၼ်ႈၼႆႉၵေႃႈ တေဢွၼ်ဢဝ်ပီႈၼွင်ႉႁဝ်းၶႃႈမႃးႁပ်ႉထွမ်ႇငိၼ်းတူၺ်း ပီ 2025 ပီ 2026 ၼႆႉ ငဝ်းလၢႆးၸုမ်းသိုၵ်းတႆးႁဝ်းသွင်ၸုမ်း တေပဵၼ်ၸိူင်ႉႁိုဝ်မႃး ဢၼ်ဝႃႈၼၼ်ႉၶႃႈဢေႃႈ။ ၼိုင်ႈ ၼႂ်းၸုမ်းဢူၺ်းလီပွတ်းႁွင်ႇလႄႈၸၢဝ်းၶိူဝ်း ဢၼ်ယူႇၼႂ်းၽႅၼ်ႇလိၼ်ၸိုင်ႈတႆးၼႆႉ ၶဝ်မီးယိူင်းဢၢၼ်းတႃႇလႆႈမီးမႃး ၼႃႈလိၼ်ဢုပ်ႉပိူင်ႇႁင်းၶေႃၶွင်ၶဝ် ဢမ်ႇၸႂ်ႈၵုမ်ႇၵႃႈမၢၼ်ႈမၵ်းပၼ်ၵၼ်ၼၼ်ႉၵူၺ်း ဢၼ်ၶဝ်တေဢဝ် ၶဝ်မီးယိူင်းဢၢၼ်းတေမၵ်းမၼ်ႈဢဝ်ႁင်းၶဝ်ၵူၺ်းယူႇယဝ်ႉ။ သွင် တႃႇတေလႆႈမီးမႃး ၼႃႈလိၼ်ၵႂၢင်ႈၶႂၢင်ၼၼ်ႉ ယွၼ်ႉမီးဝႆႉလၢႆမူႇလၢႆၸုမ်း တူင်ႉၼိုင်ယူႇၸွမ်းၵၼ်ဝႆႉလႄႈ ၽႂ်ၵေႃႈဝႃႈပဵၼ်ၼႃႈတီႈၽႂ်ဝႆႉ။ ပေႃးၶဝ်တေဢဝ်ဢဵၼ်ႁႅင်းၶိူင်ႈၵွင်ႈၵၢင်ႇသေ ပၢၵ်ႇဢွၵ်ႇၵၼ်ၼႆသမ်ႉ မႅၼ်ႈၽွင်းၶဝ်တိုၵ်ႉလူဝ်ႇမီးႁႅင်း တႃႇတေတိုၵ်းပေႉလႆႈၸဝ်ႈဢႃႇၼႃႇသိုၵ်းမၢၼ်ႈၼၼ်ႉယူႇလႄႈ ၸုမ်းၸိူဝ်းၼႃႈတီႈသွၼ်ႉၵၼ်တူင်ႉၼိုင်ဝႆႉယူႇၸိူဝ်းၼၼ်ႉသမ်ႉ ပႅၵ်ႉသမ်ႉသူပ်းၶဝ်လၢတ်ႈဝႃႈ ပဵၼ်ဢူၺ်းလီၵၼ်ၼႆသေတႃႉၵေႃႈ ၼႂ်းၸႂ်ၶဝ်လိုၵ်ႉလိုၵ်ႉတႄႉ လၵ်ႉပဵၼ်ၽူႈၶဵၼ်ၵၼ်ဝႆႉယူႇ။ သၢမ် သင်ဝႃႈၶဝ်တိုၵ်းလိုပ်ႈလႆႈသိုၵ်းမၢၼ်ႈဢွၵ်ႇပိုၼ်ႉတီႈၽႂ်မၼ်းၵႂႃႇယဝ်ႉၼႆသေတႃႉ လွင်ႈပၼ်ႁႃၼႃႈတီႈၼႂ်းၸုမ်းဢူၺ်းလီၶဝ်တႄႉ တေၸၢင်ႈမီးပၼ်ႁႃၵၼ်ၶိုၼ်းလႆႈယူႇ။ ယွၼ်ႉၽႂ်ၵေႃႈမီးသုၼ်ႇလႆႈသုၼ်ႇပဵၼ်ဝႆႉ ဢၼ်လိုပ်ႈမၢၼ်ႈဢွၵ်ႇလႆႈၼၼ်ႉ ယွၼ်ႉဢမ်ႇၸႂ်ႈၸုမ်းလဵဝ်သေ လိုပ်ႈတိုၵ်းပေႉလႆႈၼၼ်ႉယဝ်ႉ။ သီႇ သင်ဝႃႈ SSPP ႁဵတ်းၸွမ်းသဵင်ၵၢင်ၸႂ်ၸုမ်းဢူၺ်းလီမၼ်း ပေႃးၼႆၸိုင် ဢူၺ်းလီမၼ်းတေၸၢင်ႈၸႂ်ႉပိုတ်ႇပၢင်တိုၵ်းၸူး RCSS ထႅင်ႈၵမ်းၼိုင်ႈ တေၸၢင်ႈဢီးႁႂ်ႈ RCSS ၶၢမ်ႈမႃးယူႇၽၢႆႇတၢင်းဢွၵ်ႇၶူင်းမူတ်းမူတ်း။ ယွၼ်ႉလွင်ႈၸိူင်ႉၼႆလႄႈ ၸုမ်းသိုၵ်းၶူဝ်းၶဵဝ်ၶဝ် ၵႆႉၵႆႉယၢမ်ႈတႅမ်ႈတၢင်ႇလူင်းလဵၼ်ႈလဵၼ်ႈယူႇ။ ႁႃႈ သင်ဝႃႈ RCSS ဢမ်ႇၶၢမ်ႇတိုၵ်းၶိုၼ်းသေယဝ်ႉ ထွႆပၼ်ၶဝ်တႄႉ ပေႃးဝႃႈၼႆၸိုင် မိူင်းတႆးပွတ်းၸၢၼ်းၽၢႆႇတူၵ်းၶူင်းၼႆႉ ၸၢင်ႈပဵၼ်ၼႃႈတီႈ SSPP ၵူၺ်းၵႃႈ ၼႃႈတီႈ SSPP ဢၼ်မီးဝႆႉလၢႆၸႄႈဝဵင်းၼႂ်းမိူင်းတႆးပွတ်းႁွင်ႇ မိူၼ်ၼင်ႇ ၸႄႈဝဵင်းသႅၼ်ဝီ၊ လႃႈသဵဝ်ႈ၊ မူႇၸေႊ၊ ၼမ်ႉၶမ်း၊ မိူင်းမိတ်ႈ၊ မိူင်းလူင်၊ သီႇပေႃႉ၊ ၵျွၵ်ႉမႄး၊ ၼမ်ႉတူႈ၊ ၼွင်ၶဵဝ် တီႈလၢတ်ႈမႃးၸိူဝ်းၼႆႉ SSPP တေထွႆပၼ် TNLA၊ MNDAA တင်းမူတ်းယူႇယဝ်ႉ။ ပေႃးႁဵတ်းၸွမ်းၼင်ႇဢၼ်ၶႃႈလၢတ်ႈမႃးၸိူဝ်းၼႆႉ သိုၵ်းဢူၺ်းလီၶဝ်တုၵ်းယွၼ်းၼၼ်ႉၼႆၸိုင် SSPP တူၵ်းလွၵ်းႁႅဝ်ႉသိုၵ်းလွႆလႄႈသိုၵ်းၵူဝ်းၵၢင်ႉၶဝ်လီလီယဝ်ႉ။ လုၵ်ႈမႄႈတႆးဢၼ်မီးယူႇဝႆႉၼႂ်းၼႃႈတီႈဢူၺ်းလီ SSPP ၼၼ်ႉၵေႃႈ တေၸၢင်ႈပဵၼ်ၶႃႈလိပ်းတၢင်ႇၸၢဝ်းၶိူဝ်းၶဝ်ၵႂႃႇတေႃႇၸူဝ်ႈလႄႈ ဢဵၼ်ႁႅင်းၵူၼ်းတႆးႁဝ်းၵေႃႈ တေၸၢင်ႈပဵၼ်ၵႂႃႇဢဵၼ်ႁႅင်းသိုၵ်းတၢင်ႇၸုမ်းလုမ်းလုမ်းယဝ်ႉ။ ႁူၵ်း သင်ဝႃႈ SSPP ဢမ်ႇႁဵတ်းၸွမ်းၼင်ႇသိုၵ်းလွႆလႄႈသိုၵ်းၵူဝ်းၵၢင်ႉၶဝ်တုၵ်းယွၼ်းၼၼ်ႉၼႆၸိုင် ၸုမ်းသိုၵ်းၵူဝ်းၵၢင်ႉ MNDAA လႄႈသိုၵ်းလွႆ TNLA ၸၢင်ႈတေႁူမ်ႈၵၼ်သေ ႁူၺ်းႁွင်ႉဢဝ် PDF ၶဝ်သေ တေၸၢင်ႈဢဝ်ၶေႃႈဢၢင်ႈဝႃႈ SSPP ပဵၼ်ၸႂ်မၢၼ်ႈၼႆသေယဝ်ႉ တေၸၢင်ႈပိုတ်ႇပၢင်တိုၵ်းၸူး SSPP ယူႇယဝ်ႉ။ ၸဵတ်း သင်ဝႃႈ RCSS ၵေႃႈဢမ်ႇယွမ်းထွႆ SSPP ၵေႃႈဢမ်ႇယွမ်းထွႆပၼ်ဢူၺ်းလီမၼ်းသေ သင်ဢူၺ်းလီမၼ်းႁူမ်ႈၵၼ်မႃးပိုတ်ႇၼႃႈသိုၵ်းၸူး SSPP ၸိုင် ၸွင်ႇဝႃႉသမ်ႉတေၸွႆႈ SSPP ယွၼ်ႉပဵၼ်လုၵ်ႈၸုမ်းမၼ်းတင်းသွင်ၽၢႆႇ။ သင်ဝႃႉသင်ႇႁႂ်ႈ SSPP ထွႆပၼ်သိုၵ်းလွႆတင်းသိုၵ်းၵူဝ်းၵၢင်ႉၸိုင် SSPP သမ်ႉၸွင်ႇတေႁဵတ်းၸွမ်းၶေႃႈသင်ႇဝႃႉ။ သင်ဝႃႉႁဵတ်းၸွမ်းၵေႃႈ ၼႃႈတီႈ SSPP ၵေႃႈတေသုမ်းလႄႈ မိူင်းတႆးဢၼ်ဝႃႈၼၼ်ႉၵေႃႈ တေၸူမ်ႁၢႆၵႂႃႇၵမ်းလွႆးလွႆးၵူၺ်းယဝ်ႉ။ သင်ဝႃႈ SSPP ဢမ်ႇႁဵတ်းၸွမ်းသဵင်ၵၢင်ၸႂ်ၸုမ်းဢူၺ်းလီမၼ်းသေ တင်ႈၸႂ်ႁဵတ်းၸွမ်းသဵင်ၵၢင်ၸႂ်ၵူၼ်းမိူင်းတႄႉၸိုင် သင်ဝႃႈၸုမ်းဢူၺ်းလီၶဝ်ၽွမ်ႉၵၼ်ပိုတ်ႇၼႃႈသိုၵ်းၸူး SSPP ၸိုင် ၵူၼ်းမိူင်းတိုၼ်းတေၽွမ်ႉၵၼ်ပၼ်ႁႅင်း SSPP သေ ၵူၼ်းမိူင်းၸၢင်ႈၼႄၵၢင်ၸႂ် တုၵ်းယွၼ်းႁႂ်ႈၶူဝ်းလၢႆး RCSS မႃးၸွႆႈ SSPP ဢမ်ႇႁၢင်ႉၼႆ ၶႃႈတႄႉလမ်းၶၢတ်ႈႁၼ်ထိုင်ဝႆႉၼင်ႇၼႆဢေႃႈၶႃႈ။ ၶေႃႈမုၼ်းႁူဝ်ၼႆႉၵေႃႈ လႆႈဢၢင်ႈဢိင်ဢဝ်မႃးတီႈပၢႆၵမ်လိူတ်ႈတႆးတႅမ်ႈတၢင်ႇဝႆႉၼႆၶႃႈဢေႃႈ။ လိုၼ်းသုတ်းၵေႃႈ ယွၼ်းႁႂ်ႈၸုမ်းသိုၵ်းတႆးႁဝ်းၶႃႈသွင်ၸုမ်း မီးလွင်ႈၽွမ်ႉႁူမ်ႈၵၼ်ဝႆးဝႆး မိူင်းတႆးႁႂ်ႈလႆႈၵတ်းယဵၼ် ၵူၼ်းမိူင်းႁႂ်ႈလႆႈလွတ်ႈၽေးၶဵၼ်ၵၼ်ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႂ်ႇသုင်တင်းသဵင်ႈၶႃႈ။